ပေႃးဝႃႈပဵၼ်လူမ်းမၢၵ်ႇႁူဝ်ၸႂ် ထူၺ်ႈၸႂ်ယၢပ်ႇ ၸႂ်ၵၢပ်ႈၼႆႉၼေႃႈ ႁိုဝ်ငၢႆႈ ႁဵတ်းၵၢၼ်ဢိတ်းဢွတ်း ဢမ်ႇၼၼ်ၵေႃႈ ပႆတၢင်းၶၢဝ်းယၢမ်းပွတ်းပွတ်းဢွၼ်ႇၵူၺ်းၵေႃႈ ႁိုဝ်ဢူၼ်ႈ ႁိုဝ်ဢွၵ်ႇၼမ် မိူၼ်ဝႃႈလႆႈႁဵတ်းၵၢၼ်ႁိုဝ်မႃး ပေႃးလၢႆဝၼ်း လိူမ်ႈဢိမ်ႇ ၸိူဝ်းၼၼ်ႉၼႆၶႃႈၼေႃႈ ၵူႈၵေႃႉၼေႃႈ။ ဢၼ်ၼၼ်ႉတေပဵၼ်ထၢင်ႇသျဝ်ႉၼႆၶႃႈၼေႃႈ ၵူႈၵေႃႉၼေႃႈ။ ဢၼ်ၵူႈၵေႃႉပဵၼ်ၼၼ်ႉၼႆ ၶႃႈလၢတ်ႈဝႃႈၼၼ်ႉၼႆ ၵူႈၵေႃႉတေပဵၼ်ယွၼ်ႉၶႆမၼ်းၶေႃႈၼႂ်းသဵၼ်ႈလိူတ်ႈ ဢၼ်ၵႂႃႇၸူးႁူဝ်ၸႂ်လႄႈ ၶႆမၼ်းၼမ်လႄႈ ႁဵတ်းႁႂ်ႈထူၺ်ႈၸႂ်ယၢပ်ႇ ၶႆမၼ်းၵႂႃႇပိၵ်ႉၼႂ်းသဵၼ်ႈလိူတ်ႈ ႁဵတ်းႁႂ်ႈလိူတ်ႈႁဝ်းဢမ်ႇလႆလႅၼ်ႈလႆလီ ၸင်ႇပဵၼ်လူမ်းမၢၵ်ႇႁူဝ်ၸႂ်မႃးၼႆၶႃႈၼေႃႈ ၵူႈၵေႃႉၶႃႈ။ ဢၼ်ၼၼ်ႉတေပဵၼ်ထၢင်ႇသျဝ်ႉၼႆၶႃႈၼေႃႈ ၸွႆႈလႆႈၽၢႆႇလူမ်းမၢၵ်ႇႁူဝ်ၸႂ် ၶႆမၼ်း လၢင်ႉပၼ်ၶႆမၼ်းႁဝ်း ယဝ်ႉၵေႃႈႁဵတ်းပၼ်လူမ်းႁဝ်းပေႃးလႆလီ ယဝ်ႉၵေႃႈၵူၼ်းၼႆႉႁိုဝ်ငၢႆႈဢူၼ်ႈငၢႆႈ ၸိူဝ်းၼၼ်ႉၵေႃႈ ၸႂ်ႉလႆႈလီလီတႄႉတႄႉၶႃႈၼေႃႈ။ ၽႂ်တေၵိၼ်ယဝ်ႉလႄႈ မီးၽွၼ်းလီတႄႉတႄႉၼႆၶႃႈၼႃႇ ၵူႈၵေႃႉၼေႃႈ။ ဢဝ်ထၢင်ႇသျဝ်ႉဢၼ်ၼႆႉၵႂႃႇၵိၼ်ၼႆၶႃႈၼေႃႈ ၵူႈၵေႃႉၼႃႇ။ ထၢင်ႇသျဝ်ႉဢၼ်ၼႆႉၼႆႉ သိုဝ်ႉလႆႈတီႈလႂ်လႃႇၼႆၶႃႈ ႁဝ်းမီးဝႆႉတႃႇသေႇၶႃႈၼေႃႈ။ ၶႃႈႁဝ်းပဵၼ်ၼၢင်းမျႃႉဝဵင်းမိူင်းမိတ်ႈၶႃႈ ၶၢႆထၢင်ႇသျဝ်ႉၵမ်ႉထႅမ်ပၢႆးယူႇလီၼႆၶႃႈၼေႃႈ ၵူႈၵေႃႉၼႃႇ။ ၽႂ်တေမီးဝႆႉပၼ်ႁႃၼင်ႇဢၼ်ၶႃႈလၢတ်ႈမႃးၼႆႉၼႆၸိုင် ဢဝ်ထၢင်ႇသျဝ်ႉၼႆႉ ဢဝ်ပဵၼ်သီႇဢႅပ်ႇၵမ်းလဵဝ်ၼႃႇ။ ပေႃးဢဝ်သီႇဢႅပ်ႇၼႆၸိုင် 1299 ငိုၼ်းထႆး 1299 ၶႃႈၼေႃႈ ငိုၼ်းထႆးၶႃႈၼေႃႈ။ သူင်ႇၾရီးထႅင်ႈ ပေႃးပဵၼ်ၼႂ်းမိူင်းထႆးၼႆၶႃႈၼေႃႈ။ ၼိုင်ႈဢႅပ်ႇဢမ်ႇသူင်ႇႁႃႉၼႆ သူင်ႇဢေႃႈ ၼိုင်ႈဢႅပ်ႇၵေႃႈသူင်ႇၶႃႈၼႃႇ။ ၼိုင်ႈဢႅပ်ႇၵေႃႈသူင်ႇၾရီးမိူၼ်ၵၼ်ၶႃႈ။ တႄႇဝႃႈၼိုင်ႈဢႅပ်ႇၼႆႉ 590 ငိုၼ်းထႆးၶႃႈ။ ပေႃးဢဝ်သီႇဢႅပ်ႇၵမ်းလဵဝ်သမ်ႉ 1299။ ယွၼ်ႉသင်လႄႈ ၵႃႈၶၼ်မၼ်းၵႂႃႇၵၼ်ၼႆၸိုင် မၼ်းပဵၼ်ယွၼ်ႉပိူဝ်ႈဝႃႈ ၵႃႈၶၼ်သမႃႇၶျိၵ်ႉၼႆၶႃႈၼေႃႈ လႆႈ 1299 လႆႈသီႇဢႅပ်ႇၵမ်းလဵဝ်ၶႃႈၼေႃႈ ၵူႈၵေႃႉၼေႃႈ။ သမၵ်ႉၾရီးၵူၺ်းၶႃႈၼႃႇ ဢမ်ႇမီးၵႃႈသမၵ်ႉၶႃႈၼေႃႈ ၵူႈၵေႃႉၼႃႇ။ ပေႃးဝႃႈႁဝ်းၸိူင်ႉၼႆၼႆ မိူဝ်းၼႃႈမႃးၼႆ ၼိုင်ႈဢႅပ်ႇၼိုင်ႈလႂ် ပေႃးႁဝ်းၶိုၼ်းဢဝ်ၼႆၸိုင် တေတူၵ်းယူႇ 389 ပေႃးဢဝ်သွင်ဢႅပ်ႇၼႆ တေတူၵ်းယူႇ 499 ၼႆၶႃႈၼေႃႈ။ ၽႂ်တေၶႂ်ႈလႆႈၼႆ တၵ်ႉမႃးတၢင်းသုၼ်ႇတူဝ်ၵမ်းလဵဝ်ၶႃႈၼႃႇ။ ပေႃးဝႃႈၶွမ်းမႅၼ်ႉၼႆ ၵူႈၶၢမ်ႇႁၼ်ၼႆၶႃႈၼေႃႈ။ တၵ်ႉမႃးတၢင်းၶွမ်းမႅၼ်ႉဝႃႈ မီးပၼ်ႁႃတၢင်းပဵၼ်ၸိူင်ႉၼႆၸိူင်ႉၼႆ ၵိၼ်လႆႈႁႃႉ တေၵိၼ်ၶၢဝ်းယၢမ်းလႂ်ၼႆၼေႃႈ။ ၶႃႈႁဝ်းတေတွပ်ႇပၼ်ၶေႃႈမုၼ်းမၼ်းၼႆၶႃႈဢေႃႈ။